မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ပၢင်တေႃႇပၢင်လွင်းလိူင်ႇၼမ်ႁႅင်း၊ ၽူႈလၵ်ႉၵူၼ်းၸူၼ်ၵေႃႈလိူင်ႇၼမ်မႃး။ ယၢမ်းၵႂႃႇၸွမ်းတႃႈၸွမ်းတၢင်းၵေႃႈ ၺႃးၽူႈလၵ်ႉၸၵ်ႉၶူတ်ႇ ႁိမ်ဢဝ်ၶူဝ်းၵေႃႈမီးတင်းၼမ်။ ယွၼ်ႉၼၼ် ၵူၼ်းမိူင်းၶဝ်မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ တီႈသွႆးလဵၵ်ႉလဵၵ်ႉၼၼ်ႉႁေ ႁၼ်မီးၽူႈယိင်းၶီႇသႅင်ႇၵႄႇ ၵေႃႉလဵဝ်ၵူၺ်းႁႃႉၼႆၵေႃႈ ႁုပ်ႈဢဝ်ၵႂႃႇႁႂ်ႈၼႆၵေႃႈမီးဢေႃႈ။ ပေႃးပဵၼ်တီႈၵူၼ်းၼမ်တႄႉၵေႃႈ ၶဝ်တေဢမ်ႇႁတ်းႁဵတ်း။ တႄႇဝႃႈ လႆႈၵူဝ်တႄႉ လႆႈၵူဝ်ဢေႃႈ၊ ၵၢင်ဝၼ်းသေၵေႃႈယဝ်ႉ ၵၢင်ၶိုၼ်းၵေႃႈယဝ်ႉဢႃႈ။ ပေႃးဝႃႈယူႇၵေႃႉလဵဝ်ၼႆတႄႉ လႆႈမႆႈၸႂ်တႄႉဢေႃႈ။ ပေႃးၸမ်ပဵၼ်ၵေႃႈ ဢမ်ႇဢွၵ်ႇဢဝ်ၼၼ်ႉၼႃႇၼႃႇ။ ၵႆႉလဵဝ် ၵေႃႈယူႇၼႂ်းႁိူၼ်းပိူၼ်ႈၼၼ်ႉ ၶဝ်ႈႁိူၼ်းၼေႃႈ။ ဢေႃႈ မၼ်းမီးယဝ်ႉ လွင်ႈႁူမ်ႇလူမ်ႈၼႃႇဝႆႉ။ ပေႃးဝႃႈ တွၼ်ႈလဵဝ်ၼႆႉ ပေႃးဝႃႈ ယႃႇပေဝႃႈ ၵၢင်ၶမ်ႈၵၢင်ၶိုၼ်းၼႃႇ၊ ၵၢင်ဝၼ်းၼႆႉၵေႃႈ မၢင်ၵၼ်ၼႃႇ လူး၊ ၵၢင်ဝၼ်းၼႆႉၵေႃႈ ႁိမ်ၵၼ် သိုၵ်းၵၼ်ၼၼ်ႉၼႃႇ၊ လႆႈတင်ႈသတိၵႂႃႇသေ မၼ်းမီးလွင်ႈႁူမ်ႇလူမ်ႈ ၵၢင်လႂ်ၵၼ်ၼေႃႈ။ မီးတႄႉမီး မိူဝ်ႈၵူႈပွၵ်ႈၵေႃႈမီး၊ ၵူၺ်းၵႃႈ မၼ်းႁၢဝ်ႈႁႅင်းမိူၼ်ၵၼ်ယူႇၼႆ လူး ၵၼ်ၽိင်ႈၵၼ်ၵေႃႈ မၼ်းလႆႈယူႇၼၼ်ႉၼႃႇၼေႃႈ။ မိူဝ်ႈၽူႈလၵ်ႉၽူႈၸူၼ်ဢႃႈ ၵူၼ်းလၵ်ႉၵေႃႈ ၸၵ်းၽိတ်းထၢင်ႇၸိုင် မၼ်းၵေႃႈမီးမႃး ၵူႈၸၢတ်ႈၵူႈပၢၼ်။ ၵူၺ်းၵႃႈ မၼ်းပဵၼ်ႁၢဝ်ႈႁႅင်းပၼ်ၼႆၵႂႃႇၼေႃႈ။ တႄႉလဵဝ်ၼႆႉ မၼ်းပဵၼ်ဝႃႈ ဢႃႇလႃႇၼႃႇယဝ်ႉဝႃႈ လႆႈဝႃႈ မၼ်းဢႃႇလႃႇၼႃႇ တႄႉတႄႉဝႃႈဝႃႈ ဢၼ်ပဵၼ်ယူႇ တႄႉလဵဝ်ၼႆႉ ၵူၼ်းၼႆႉ ၸဵတ်းဝၼ်း ၸႅတ်ႈယၢဝ်း ႁိုဝ် ၽႂ်ၵေႃႈ ၸႂ်ၸၢမ်းၶျႃႉၼၼ်ႉၼႃႇ ၸႂ်လႆႈ ၸႂ်ၸၢမ်းလႆႈၵေႃႈ ပဵၼ်ၽီၼၼ်ႉၼႃႇၼေႃႈ။ ယၢမ်းလဵဝ် ပေႃးထိုင်ၵၢင်ၶမ်ႈၵၢင်ၶိုၼ်းၵေႃႈ ၵူၼ်းမိူင်းၶဝ် ဢမ်ႇလႆႈဝႆႉၸႂ်သေ ၼွၼ်းလပ်းလီ၊ မီးၽူႈလၵ်ႉၸၵ်ႉၶူတ်ႇ မႃးၵႅမ်ႇယႃႉႁူဝ်ႉ ၶိုၼ်ႈဢဝ်ၶူဝ်းၶွင်ၵေႃႈ ၶႂ်ႈဝႃႈမီးၵူႈၶိုၼ်းၼႆၶႃႈ။ ၵူၼ်းလၵ်ႉၼႆႉ လႅပ်ႈတေလၵ်ႉၵူႈဝၼ်းၼႃႇၶႃႈ။ ၶဝ်လႅပ်ႈတေၼွၼ်းၵၢင်ဝၼ်းႁေ ႁဵတ်းၵၢၼ်ၶိုၼ်းၼၼ်ႉၼႃႇၼေႃႈ၊ ၵႂႃႇႁႃလၵ်ႉ ၵူႈၸွၵ်းၵူႈၸဵင်ႇ ၵူႈတီႈၵူႈလႅၼ်ၼႃႇ မိူဝ်ႈလဵဝ်ၼႆႉ။ ဢမ်ႇၸႂ်ႈပွၵ်ႈႁဝ်းၵေႃႈ တေၵႂႃႇပွၵ်ႈတၢင်ႇတီႈၸိူင်ႉၼႆ။ ဝၼ်းတီႈဢၼ်မႃးတၢင်းႁိူၼ်းပီႈၶဝ်ၼၼ်ႉ တႄႇဝႃႈဝၼ်းၼၼ်ႉတႄႉ သေႃးတႄႉ မၼ်းတတ်းၵႂႃႇလႆႈ ၽၵ်းတူမၼ်းသမ်ႉ မီးထႅင်ႈၵွၼ်ႇထူဝ်းပိၵ်ႉဝႆႉလႄႈ ၶဝ်ဢမ်ႇတၼ်းလႆႈပိုတ်ႇ ဢမ်ႇတၼ်းလႆႈပိုတ်ႇႁေၵေႃႈ ဢမ်ႇတၼ်းလႆႈဢီႈသင်ၵႂႃႇၵူၺ်း။ ပူၼ်ႉမႃးမိူဝ်ႈဝၼ်းထီႉ 15 ၼၼ်ႉၵေႃႈ တီႈဝဵင်းမူႇၸေႊ ပွၵ်ႉၸွၼ်ၸူဝ်ႇၼၼ်ႉ မီးၵူၼ်းၸူၼ်သီႇၵေႃႉ ၶဝ်ႈၸူၼ်ႁိူၼ်းလင်ၼိုင်ႈ။ ၼႂ်းဝၼ်းထီႉ 16 ၼၼ်ႉ တီႈဝဵင်းလႃႈသဵဝ်ႈၵေႃႈ ၺႃးၽူႈလၵ်ႉ လၵ်ႉၶဝ်ႈလၢၼ်ႉသၢမ်တီႈ။ လွင်ႈၽူႈလၵ်ႉၵူၼ်းၸူၼ်ၼႆႉ ၾၢႆႇပလိၵ်ႈယႄးၶဝ် ဢမ်ႇႁႃတီႉၺွပ်း ဢမ်ႇဢဝ်ပုၼ်ႈၽွၼ်းသင်။ ၵူၼ်းမိူင်းၶဝ်တႄႉ မႆႈၸႂ်လွင်ႈႁူမ်ႇလူမ်ႈသၢႆၸႂ်လႄႈ ၶူဝ်းႁိူၼ်းၶူဝ်းယေးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။